ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ လိူၼ် 12 ပူၼ်ႉၵႂႃႇ ႁွတ်ႈၽႅဝ်ထိုင်မႃးလိူၼ်ၸဵင်။ ပီႈၼွင်ႉတႆး ၸိူဝ်ႉၶိူဝ်းတႆး ႁူမ်ႈၵၼ်ၸတ်းပၢင်ပွႆးႁပ်ႉတွၼ်ႈပီမႂ်ႇတႆး။ ပီႈၼွင်ႉတႆး ၸိူဝ်းတူၵ်းႁွတ်ႈမိူင်းထႆး တီႈၵဵင်းမႂ်ႇၵေႃႈ ႁူမ်ႈၵၼ်ၸတ်းပၢင်ပွႆးႁပ်ႉတွၼ်ႈပီမႂ်ႇတႆး ၼႂ်းပိုၼ်ႉတီႈၽႂ်မၼ်း။ တီႈဝတ်ႉၵူႇတဝ်ႈ ဢိူင်ႇသီႇၽူမ်း ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၵေႃႈ မိူဝ်ႈဝၼ်းထီႉ 25 ထိုင် 27 လိူၼ်ၼူဝ်ႇဝႅမ်ႇပႃႇ 2011 ၼႆႉၵေႃႈ လိၵ်ႈလၢႆးလႄႈၽိင်ႈငႄႈတႆးၵဵင်းမႂ်ႇ တင်းတၵ်ႉၵႃႇဝတ်ႉၵူႇတဝ်ႈ ႁူမ်ႈၵၼ်ၸတ်းပၢင်ပွႆးပီမႂ်ႇတႆးၶိုၼ်ႈမႃး။ ပီၼႆႉလႆႈဝႃႈပဵၼ်ပီထူၼ်ႈထီႉ 8။ မီးတၢင်းသိူဝ်းၸႂ်ၶႃႈ လႆႈႁၼ်ၵူၼ်းတႆးႁဝ်း သႂ်ႇၶူဝ်းတႆးမႃးၼႆၶႃႈၼေႃႈ။ လႆႈႁၼ်ၵူၼ်းတႆးႁဝ်း ၵူႈယူႇၼႆႉ တၢင်ႇႁူၼ်းတၢင်ႇႁဵတ်းၵၢၼ်ၶႃႈၼေႃႈ။ ၵႂႃႇလႆႈမႃးသိုဝ်ႉ မႃးႁၼ်ၵၼ်ၼႆႉ ငၢႆႈငၢႆႈၼႆႉ ဢမ်ႇပဵၼ်ၶႃႈၼေႃႈ။ ပေႃးပဵၼ်ပွႆးပဵၼ်လၢင်းၵေႃႈ ပဵၼ်ၵူၼ်းတႆးႁဝ်းၵေႃႈ ဢွၼ်ၵၼ်မႃးသိုဝ်ႉ မႃးတုမ်ၵၼ်ၼႆႉ မႃးၵၼ်ၼမ်ၸိူင်ႉၼႆ မီးတၢင်းသိူဝ်းၸႂ်လီၶႃႈ။ ဢၼ်ၼွင်ႉၶဝ်လႆႈမႃး ၶဝ်ႈမႃးႁဵၼ်းႁူႉၵေႃႈ ၶိုဝ်းမီးပႅပ်ႇ ပၢင်ဝႆႉတၢင်းၵႃႈ တၢင်းမူၼ်ႈသိူဝ်း ၶွင်ပိင်ႇထုင်းၵဝ်ႇၵဝ်ႇၶႃႈၼေႃႈ။ လႆႈႁၼ် လႄႈၵေႃႈ မီးၽၢပ်ႈ မိူဝ်ႈၵွၼ်ႇ သိင်ႇတီႈၼွင်ႉၶဝ် ယၢမ်ႈႁၼ် ယၢမ်ႈထူပ်းမႃးၵေႃႈ မႃးၸိူဝ်းၵၼ်ၼႆၶႃႈ။ လႆႈမႃးႁၼ်တီႈၵၼ်ၼႆၶႃႈၼေႃႈ။ တီႈမိူင်းတႆးႁဝ်းၵေႃႈ ၶိုဝ်း ၸွႆႈဢွၼ်ၵၼ်သႂ်ႇတႄႉ ၶူဝ်းတႆးၶႃႈၼေႃႈ။ တႄႇမႃးၵႃႈလႂ်ၵေႃႈ မၼ်းမႃးၵူႈၸၢဝ်းၵူႈၶိူဝ်းၶႃႈၼႃႇၼေႃႈ။ မၼ်းၵေႃႈလႆႈသႂ်ႇ ၵေႃႈမိူၼ်ၵၼ် ၵေႃႈလႆႈသႂ်ႇၶူဝ်းတႆးၵူႈၵေႃႉၶႃႈ။ ပီမႂ်ႇတႆးပီၼႆႉ သမ်ႉၶူပ်ႉႁွပ်ႈ 700 ပီတဵမ် ဢၼ်ၸဝ်ႈသိူဝ်ၶၢၼ်ႇၽႃႉ ပဵၼ်ၸဝ်ႈႁေႃသႅင်မိူင်းမၢဝ်းလူင်။ မၼ်းၸဝ်ႈမီးဢႃႇၼႃႇၸၵ်ႈၵႂၢင်ႈယႂ်ႇ မိူၼ်ၼင်ႇမိူင်းထႆးထိုင်လမ်းပုၼ်းလမ်းပၢင်း၊ မိူင်းၵလႃးထိုင်ဢႃႇႁူမ်ႇ၊ မိူင်းၶႄႇထိုင်ၶုၼ်းမိင်း။ မိူဝ်ႈပၢၼ်မၼ်းၸဝ်ႈၼၼ်ႉ လႆႈဝႃႈၽႅၼ်ႇလိၼ်တႆးၵႂၢင်ႈယႂ်ႇတႄႉတႄႉ။ ၵွပ်ႈၼႆ ၸဝ်ႈသိူဝ်ၶၢၼ်ႇၽႃႉၼႆႉ ပဵၼ်ၽူႈႁတ်းငၢၼ်တႆး။ ၼႂ်းၸႂ်ၼႆႉ လီၸႂ် ပေႃးဝႃႈပီၼႆႉပဵၼ်ပီၶွပ်ႈၶူပ်ႇ ၸဝ်ႈႁေႃသႅင်ႁဝ်း ၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇ တဵမ် 700 ပီ။ ပေႃးတဵမ် 700 ပီၼႆႉ ပဵၼ်ပီမင်ႇၵလႃႇ ပုၼ်ႈတႃႇၸိူဝ်ႉၸၢတ်ႈတႆးႁဝ်း။ ၸဝ်ႈႁဝ်း ၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇၼႆႉ ပဵၼ်ၸဝ်ႈတီႈမီးၵၢမ်ႇမီးမုၼ်ယႂ်ႇ။ ၸဝ်ႈႁဝ်းမီးပႃႇရမီႇ ဢဝ်ၸဝ်ႈၾႃႉလၢႆလၢႆမိူင်း မိူဝ်ႈၽွင်းတိုၵ်ႉ တၢင်းႁၼ်ထိုင် လၢႆၽၢႆႇလၢႆတၢင်းၼၼ်ႉ ၸဝ်ႈသိူဝ်ၶၢၼ်ႇၽႃႉၼႆႉ ဢဝ်မႃးၶွၼ်ႈပဵၼ်မိူင်းႁူမ်ႈတုမ်တႆး ၸဝ်ႈပႃးထီႉၼိုင်ႈ လႄႈ ဢုပ်ႉပိူင်ႇဝၢၼ်ႈမိူင်းမႃး။ ၸဝ်ႈသိူဝ်ၶၢၼ်ႇၽႃႉၼႆႉ ၸဝ်ႈႁေႃၶမ်းႁဝ်း ၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇၼႆႉ မီးပႃႇရမီႇ မီးၽုင်းတၶူဝ်းယႂ်ႇ ၸဝ်ႈၾႃႉၵူႈမိူင်းမိူင်း ၵေႃႈယွမ်းႁပ်ႉ ၸဝ်ႈႁဝ်းၶိုၼ်ႈပဵၼ်ၸဝ်ႈႁေႃသႅင် ၸဝ်ႈလႆႈပဵၼ်ၸဝ်ႈႁေႃသႅင် ဢုပ်ႉပိူင်ႇဝၢၼ်ႈမိူင်းမႃး ၵေႃႇသၢင်ႈၸိူဝ်ႉၸၢတ်ႈႁဝ်းမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ႁဝ်းၵေႃႈလႆႈဝႃႈ ဢဝ်ၵုင်ႇဢဝ်မုၼ်ၸဝ်ႈႁေ ယူႇသဝ်းမႃး။ ၸိူဝ်ႉၶိူဝ်းတႆးႁဝ်းတင်းသဵင်ႈၵေႃႈ လီလႆႈႁူႉၸၵ်း ဢဝ်ၵုင်ႇဢဝ်မုၼ်ၸဝ်ႈႁဝ်း ၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇၼႆႉ။ ပီမႂ်ႇတႆး တီႈဝတ်ႉၵူႇတဝ်ႈ ပီၼႆႉ မီးၽူႈႁွင်ႉၵႂၢမ်း မႃးမူၼ်ႈၸႂ်ပၼ် ပီႈၼွင်ႉၸိူဝ်းမႃးၶဝ်ႈပွႆးၶဝ် မိူၼ်ၼင်ႇ ၸၢႆးသိူဝ်ၼုမ်ႇၵဵင်းတုင်၊ ၼၢင်းလႃႇၼူၼ်း၊ ၼၢင်းၶဵမ်ၶမ်း၊ ၸၢႆးလွမ်ႉဝုၼ်း၊ ၼၢင်းသႅင်ၼုမ်ႇႁွမ် လႄႈ ၸၢႆးလပ်းသိင်ႇလၢင်းၶိူဝ်း။ လိူဝ်သေၼႆႉ ဝူင်းၸိူင်းလႅဝ်းၵေႃႈ မႃးမူၼ်ႈၸႂ်ပၼ် ပီႈၼွင်ႉမႃးၶဝ်ႈပၢင်ပွႆးၶဝ်။ ၽူႈႁွင်ႉၵႂၢမ်းၸိူဝ်းၼၼ်ႉ မီးၼမ်ႉၸႂ်ၸေႇတၼႃႇသေ မႃးႁွင်ႉပၼ်လၢႆလၢႆၵူၺ်း။ ဢေႃႈ ပေႃးတေထၢမ် သုၼ်ႇတူဝ်ၵၢင်ၸႂ်ၶႃႈတႄႉ ဢၼ်ပီမႂ်ႇတႆးပီၼႆႉ ၵွပ်ႈပိူဝ်ႈဝႃႈပဵၼ်ဢွၼ်တၢင်းသုတ်း ၶႃႈလႆႈမႃးႁွတ်ႈတီႈၼႆႈၶႃႈၼေႃႈ။ ၵွပ်ႈပိူဝ်ႈပဵၼ်တၢင်းသုတ်းၼႆ တၢင်းႁၼ်ထိုင်ၶႃႈတႄႉ ၶႅမ်ႉလႅပ်ႈၵူႈလွင်ႈလွင်ႈၶႃႈ။ ၸဵမ်ဢဝ်ႁွင်ႈၼႄႁၢင်ႈ ဢမ်ႇၼၼ်ၵေႃႈ ၶဵင်ႇပွႆး ပဵၼ်ဢၼ်ၶႅမ်ႉလႅပ်ႈၵူႈလွင်ႈလွင်ႈ။ ယဝ်ႉၵေႃႈ ၵူၼ်းမႃးၶဝ်ႈပွႆးႁဝ်းၶႃႈၵေႃႈ ၼမ်တႄႉတႄႉ။ ဢၼ်ၶႃႈၶႂ်ႈယုၵ်ႉယွင်ႈ ယႂ်ႇယႂ်ႇၼမ်ၼမ်ၼၼ်ႉ ယုၵ်ႉယွင်ႈၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ဢမ်ႇလိုမ်းဝၼ်းမိူင်းတႆးဢေႃႈ ဢမ်ႇလိုမ်းဝၼ်းပီမႂ်ႇတႆးႁဝ်းၶႃႈလႄႈ ဢွၼ်ၵၼ်ၶတ်းၸႂ်ႁဵတ်းယူႇ ၵူႈမိူဝ်ႈၵူႈဝၼ်း ၵူႈပီၼႆႉ ပဵၼ်ဢၼ်လီယုၵ်ႉယွင်ႈၼမ်ႉၸႂ်တႄႉတႄႉ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ် ပီမႂ်ႇတႆးႁဝ်းၶႃႈ ပေႃးတေဢမ်ႇႁၢႆ ႁႂ်ႈမီးၵႂႃႇၵူႈပီၶၢဝ်းယၢဝ်းၼၼ်ႉ ဢွၼ်ၵၼ်ၶတ်းၸႂ်သိုပ်ႇႁဵတ်းၵႂႃႇသေၵမ်းၼႆ တၢင်းႁၼ်ထိုင်ၶႃႈတႄႉ မီးႁဵတ်းၼႆၶႃႈ။ ၼႂ်းပၢင်ပွႆးပီမႂ်ႇတႆး တီႈၵဵင်းမႂ်ႇပီၼႆႉ မီးပႃးႁွင်ႈၼႄႁၢင်ႈၵိုၵ်းပိုၼ်း လဵၼ်ႈသဵင် လူႇၶဝ်ႈမႂ်ႇၼမ်ႉမႂ်ႇ ယင်းမီးထႅင်ႈပၢင်ၶႅင်ႇႁိမ်ၼမ်ႉၵႂၢမ်း ၶႅင်ႇဝွၵ်ႉ ၵႂၢမ်းၵပ်းထုပ်ႉ ပွင်ၵႂၢမ်း ၵႂၢမ်းပၢၼ်ၵဝ်ႇပၢၼ်မႂ်ႇ ၸိူဝ်းၼႆႉ။ ၵေႃႈ ယိၼ်းၸူမ်းၶွပ်ႈၸႂ်ဢွၼ်တၢင်းသုတ်းၶႃႈၼေႃႈ။ ဢၼ်လႂ်မႃးတွင်ႈထၢမ်ႁဝ်းၶႃႈ။ ႁဝ်းၶႃႈ ၼႂ်းထႃႇၼႃႉ ၸုမ်းၵေႃႇမတီႇပွင်ပဵၼ်ပၢင်ပွႆးပီမႂ်ႇတႆးပီၼႆႉၼေႃႈ ဢိင်ၼိူဝ်ႁဝ်းၶႃႈ လွင်ႈၾိင်ႈထုင်းတႆးႁဝ်းၶႃႈ ပူႇမွတ်ႇႁဝ်းၶႃႈ ႁဵတ်းပဵၼ်မႃး ၼိုင်ႈၼၼ်ႉ လိူၼ်ၸဵင်မႂ်ႇ 1 ၶမ်ႈ ႁဝ်းၶႃႈ တၵ်းတေလႆႈသိုပ်ႇႁဵတ်းၵႂႃႇ ပွႆးပီမႂ်ႇတႆးႁဝ်းၶႃႈ။ တႄႉၸိူင်ႉၼၼ် ၵႃႈပေႃးဝႃႈ မၼ်းပဵၼ်လူႇၶဝ်ႈၼမ်ႉမႂ်ႇ ၶဝ်ႈမႂ်ႇၵေႃႈလႆႈဝႃႈ ဢၼ်ၼၼ်ႉၵေႃႈ ပဵၼ်တႄႇမိူဝ်ႈပၢၼ် ၸဝ်ႈၶုၼ်ယႂ်ႇႁဝ်းၶႃႈ တႄႇတင်ႈမိူင်းတႆးႁဝ်းၶႃႈ ပိတၵၢတ်ႈသၢမ်ၵွင် ၶဝ်ႈမႃးၼႂ်းမိူင်းတႆးႁဝ်းၶႃႈ ၼႆႉၵေႃႈလႆႈပွင်ႇဝႃႈ ႁဝ်းၶႃႈယုမ်ႇယမ်ဝႃႈ မၼ်းပဵၼ်သၢၵ်ႈသေႇလၵ်းထၢၼ် ဢၼ်ပွင်ႇဝႃႈ ႁဝ်းၶႃႈပဵၼ်ပၢင်ပီမႂ်ႇတႆး။ ၸွင်ႇဝႃႈ မိူဝ်ႈၼႆႉ ႁဝ်းၶႃႈ တီႈၵဵင်းမႂ်ႇႁဝ်းၶႃႈ လႆႈၶပ်ႉၶိုင်ပွင်ႇဝႃႈ ႁဝ်းၶႃႈလႆႈႁဵတ်းၸွမ်းၼင်ႇ ပူႇမွတ်ႇႁဝ်းၶႃႈ သိုပ်ႇႁဵတ်းမႃး။ ၸိူင်ႉႁိုဝ်ၵေႃႈလီ ၼင်ႇႁိုဝ်ၾိင်ႈထုင်းၵဝ်ႇၵေႃႈ တေဢမ်ႇႁၢႆ ပၢၼ်မႂ်ႇၵေႃႈ ႁႂ်ႈၶိုၵ်ႉၵၢပ်ႈၼႆၼၼ်ႉ ပီမႂ်ႇတႆးပီၼႆႉ လႆႈမီးပႃးပၢင်မူၼ်ႈၸႂ်ပၼ် ၸဵမ်ပၢၼ်ၵဝ်ႇပၢၼ်မႂ်ႇ။